ၶၢဝ် ၵူၼ်းၶုတ်းသႅင် တူင်ႉတၵ်ႉမႂ်ႇသုင်ထိုင် ၽူႈၸိူဝ်းၶဝ်ႈမႃးထွမ်ႇငိၼ်းဢဝ် ပိုၼ်ႉႁူႉပၢႆးႁၼ် ၼႂ်းငဝ်းႁၢင်ႈသဵင်ဢၼ်ၼႆႉ တင်းမူတ်းတင်းသဵင်ႈယူႇၶႃႈဢေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေမႃးသိုပ်ႇလူဢၢၼ်ႇၼႄၵႂႃႇပၼ် ဢၼ်ပဵၼ်ၶေႃႈၵႂၢမ်းပၢႆးဝူၼ်ႉ ၸွမ်ပွင်ၸိုင်ႈ ၸဝ်ႈၵွၼ်းသိူင်း ဢၼ်မီးတင်းၸိုဝ်ႈႁူဝ်ၶေႃႈဝႆႉဝႃႈ လွင်ႈၽွမ်ႉႁူမ်ႈၼႆႉသေယဝ်ႉလႄႈ ထိုင်ထွင်ပၼ် ႁႂ်ႈၽူႈထွမ်ႇငိၼ်းႁဝ်းၶဝ် လႆႈႁူႉလႆႈယိၼ်းၵႂႃႇ လႆႈတၢင်းႁူႉၵႂႃႇ တီႈလွင်ႈၼႆႉ တင်းမူတ်းတင်းသဵင်ႈယူႇၶႃႈဢေႃႈ။ သိုပ်ႇထွမ်ႇငိၼ်းၵႂႃႇသေၵမ်းၶႃႈ။ ပေႃးတႆးၼင်ႇၵၼ်ၽွမ်ႉၵၼ် တေၵႄႈလိတ်ႈလႆႈ ပျႅတ်ႉသၼႃႇပၼ်ႁႃၸၢဝ်းၶိူဝ်းၼႂ်းမိူင်းတႆး၊ ဢၼ်ၵႄႈလိတ်ႈၵေႃႈ တေထုၵ်ႇမႅၼ်ႈ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၵႃႈပၼ်တဵၵ်းတဵင်ၵၼ်လႆႈ။ ၵွပ်ႈၼၼ်လႄႈ ႁဝ်းဢမ်ႇတွပ်ႇလူဝ်ႇတွင်ႉၸဵပ်းတၢင်မႄႈမၼ်းထႃႈ။ ၵႂႃႇၼႂ်းၵႄႈၵၢင်ပိူၼ်ႈတီႈလႂ်ၵေႃႈ ၵူၼ်းၼႂ်းမိူင်းတႆး ပႆႇၼႃႈၵီႈလႆႈၼႆႉ ၵွပ်ႈသင်၊ ၵွပ်ႈတႆးပႆႇၽွမ်ႉၵၼ်ၼၼ်ႉၼႃႇ။ ယွၼ်ႉပိူဝ်ႈသင်လႄႈ တႆးႁဝ်းလူဝ်ႇၽွမ်ႉႁူမ်ႈၵၼ်။ ၼိုင်ႈ ၵွပ်ႈပိူဝ်ႈႁဝ်းၼင်ႇၵၼ်တႅၵ်ႇယၢႆႈလူႉလႅဝ် ၵွင်ႈလၢင်ႈတေႃႇၵၼ်မႃးႁိုင်ယၢဝ်းၶၢဝ်းယဵတ်ႇ။ သွင် ၵွပ်ႈႁဝ်းၽၢတ်ႇၽႄၵၼ် မီးဝႆႉလၢႆမူႇလၢႆၸုမ်း။ သၢမ် ၵွပ်ႈပိူဝ်ႈၵူၼ်းမိူင်းတႆးႁဝ်းလႄႈ ၵူၼ်းသိုၵ်းႁဝ်း လႆႈတုၵ်ႉၶယၢပ်ႇၽိုၼ်ႇမႃး ၵွပ်ႈႁဝ်းၼမ်ၼႃႇ။ သီႇ ၵွပ်ႈပိူဝ်ႈလွင်ႈလူႉတၢႆႁဝ်းမီးၼမ်မႃးသေ တေသိုပ်ႇမီးၼမ်ၵႂႃႇမိူဝ်းၼႃႈ။ ႁႃႈ ၵွပ်ႈပိူဝ်ႈႁဝ်းပႆႇၵွၼ်းၶေႃသေ ပႆႇၸၢင်ႈမီးလႆႈလွင်ႈထၢင်ႇႁၢင်ႈၵတ်းယဵၼ်ၶိုၼ်ႈယႂ်ႇ။ ပေႃးႁဝ်းတေဢဝ်ၼိဝ်ႉမိုဝ်းၼိဝ်ႉလဵဝ် ထုပ်ႉတမ်တႄႉ ၽႂ်ဢမ်ႇၸဵပ်း။ ပေႃးဢဝ်တင်းႁႃႈၼိဝ်ႉ ၵမ်မၼ်ႈႁွမ်းၵၼ်သေ ထုပ်ႉၸိုင် ႁူဝ်ပိူၼ်ႈၸၢင်ႈလႅဝ်ၵွၼ်ႇ။ ၸုမ်းလႂ်ဢမ်ႇဝႃႈ ပဵၼ်ၸုမ်းႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းလွၼ်ႉလွၼ်ႉ။ ၵွပ်ႈၼၼ်လႄႈ ပေႃးႁဝ်းၽွမ်ႉႁူမ်ႈၵၼ် တေၸဵဝ်းပူၼ်ႉလွတ်ႈဢွၵ်ႇတႂ်ႈ တၢင်းယၢပ်ႇၽိုတ်ႇၵူႈလွင်ႈလွင်ႈ။ ဢိင်ၼိူဝ်ႁဝ်းၽွမ်ႉၵၼ်ၼၼ်ႉ တေပဵၼ်မႃးဢေႃးၸႃႇတိုဝ်ႉၸၼ်ပိူၼ်ႈမႃးယူႇ။ ႁူႉမၢၼ်ႈပေႃးဢမ်ႇလီတၢၼ်ႇၼႆႉယူႇသေ တႆးၼႆႉၵႂႃႇႁႃၸူးမၢၼ်ႈယူႇတိၵ်းတိၵ်း ၼၼ်ႉမၼ်းပႃးလူၺ်ႈၵွပ်ႈတႆးဢမ်ႇမေႃၽွမ်ႉၵၼ်ၼၼ်ႉၵမ်းလဵဝ်ယဝ်ႉ။ လၢႆးလုၵ်ႉၽိုၼ်ႉႁဝ်းၼႆႉ ၵွပ်ႈသင်သမ်ႉလႆႈႁဵတ်းမႃး ၶၢဝ်းတၢင်းပီယၢဝ်းၶၢဝ်းႁိုင် ၵွပ်ႈၵူၼ်းမိူင်းဢမ်ႇၵမ်ႉထႅမ်။ ၵွပ်ႈသင်ၵူၼ်းမိူင်းဢမ်ႇၵမ်ႉထႅမ် ၵွပ်ႈႁဝ်းဢမ်ႇမေႃၽွမ်ႉၵၼ်။ ႁဝ်းႁွမ်းၵၼ်ၼႆႉ ပေႃးမႃးၼပ်ႉသွၼ်ႇႁႅင်းသိုၵ်းလၢႆလၢႆတႄႉ တႃႇလီၶႂ်ႈၶူဝ်။ ၵူၺ်းၵႃႈ ပေႃးၼပ်ႉသွၼ်ႇႁႅင်းၵၢၼ်မိူင်းတႄႉ မၼ်းယႂ်ႇၵႂၢင်ႈၼႃႇ။ ဢၼ်ၼႆႉမၼ်းတေၶိုၼ်းယဵၼ်းပဵၼ်ႁႅင်းသိုၵ်း။ တေႃႇထိုင်ယၢမ်းလဵဝ်လႄႈ တႆးႁဝ်းသမ်ႉဢမ်ႇၽွမ်ႉၵၼ်ၵေႃႈ ၵူၼ်းမိူင်းတႆးႁဝ်းဢမ်ႇမီးတီႈၸႂ်ယႂ်ႇသင်ယဝ်ႉ။ ပဵၼ်တႆးယဝ်ႉ ၸွင်ႇၽႅပ်ႉၶိုၼ်းတႆးတၢၼ်ႇၼႆႉသေ ဢမ်ႇၽွမ်ႉၵၼ်ၵေႃႈ ဢမ်ႇမီးတၢင်းမၼ်းယဝ်ႉ။ ပေႃးႁဝ်းဢမ်ႇႁူမ်ႈႁွမ်းၵၼ်သေ ယွၼ်းဢဝ်လွင်ႈထၢင်ႇႁၢင်ႈပၢႆးမိူင်း ၵၢၼ်ၸိူဝ်ႉၸၢတ်ႈလႆႈၸိုင် ပိူၼ်ႈၸွႆႈထႅမ်ႁဝ်းၵေႃႈ ႁဝ်းတေဢမ်ႇလႆႈသင်။ ပေႃးႁူမ်ႈႁွမ်းၵၼ်ပဵၼ်ယႂ်ႇၸိုင် ဢမ်ႇၶႂ်ႈလႆႈၵေႃႈ ပိူၼ်ႈတေပၼ် ၼင်ႇၵႃႈႁဝ်းလူဝ်ႇယူႇ။ တႃႇတေဢွင်ႇပေႉၼိူဝ်ၽူႈၶဵၼ်ၼၼ်ႉ ႁဝ်းလူဝ်ႇဢဵၼ်ႁႅင်း။ ႁႅင်းၼႆႉလုၵ်ႉတီႈလွင်ႈၽွမ်ႉႁူမ်ႈမႃး။ ၵွပ်ႈၼၼ်လႄႈ လူဝ်ႇလွင်ႈၽွမ်ႉႁူမ်ႈၼႆႉ ပဵၼ်ၶေႃႈလပ်ႉလွင်း ဢၼ်ၼႅၼ်ႈၼႃၵႅၼ်ႇၶႅင်။ ပေႃးဝူဝ်းၽုင်ယႂ်ႇ ပိူၼ်ႈဢမ်ႇၸၢင်ႈၶူပ်း၊ ပေႃးလွၵ်ႇသေ ႁႂ်ႈၶဝ်ၽၢတ်ႇၽၢတ်ႇၽႄၽႄတႄႉ ၸၢင်ႈၶူပ်းလႆႈ။ ၸုမ်းယိပ်းၵွင်ႈၵၢင်ႇႁဵတ်းၵၢၼ်ၸိူဝ်ႉၸၢတ်ႈမိူင်းတႆးႁဝ်းၵူႈၸုမ်းၼႆႉ ႁဝ်းလုၵ်ႉတီႈပႃႇတီႇၵၢၼ်မိူင်း ဢွၼ်ႁူဝ်သေ လုၵ်ႉၽိုၼ်ႉမႃး ဢမ်ႇၸႂ်ႈ။ လုၵ်ႉတီႈလွင်ႈဢမ်ႇၶႂ်ႈၶၢမ်ႇမၢၼ်ႈတဵၵ်းတဵင်သေ လုၵ်ႉတိုၼ်ႇႁဵတ်းၵၢၼ်မႃး ႁင်းၽႂ်ႁင်းမၼ်း။ ပေႃးတေလၢတ်ႈလွင်ႈၽိတ်းတႄႉ ႁဝ်းႁႃးၽိတ်းမႃးၼင်ႇၵၼ် ၵူႈၵေႃႉၵူႈၸုမ်းယူႇ ပႃးတင်းၵဝ်ၶႃႈယဝ်ႉ။ လိူဝ်သေ ၼိုင်ႈ ၽူႈႁၵ်းလင်လွင်ႈသၸ်ႉၸႃႇ၊ သွင် ၽူႈၶႂ်ႈၶၢႆၵိၼ်ၸိူဝ်ႉၸၢတ်ႈၼၼ်ႉ ၽႂ်ၵေႃႈတေႁၼ်လီၼိူဝ်လွင်ႈၽွမ်ႉႁူမ်ႈႁဝ်းယူႇ။ ဢဝ်ၶိူင်ႈလၢၵ်ႈၼၢၵ်ႈလုၵ်ႉၽိုၼ်ႉ တိုၼ်းပဵၼ်ပိုၼ်ႉၶၢမ်ႇလၢႆးလုၵ်ႉၽိုၼ်ႉ။ တႃႇတေပဵၼ်မႃးမူႇၼိုင်ႈၸုမ်းလဵဝ်ၼႆၵေႃႈ ႁူႉတေႃႈတေလႆႈဢဝ်ၸုမ်းယိပ်းလၢၵ်ႈၼၢၵ်ႈ ပဵၼ်ပိုၼ်ႉၶၢမ်ႇလွင်ႈၽွမ်ႉႁူမ်ႈ။ လွင်ႈႁူမ်ႈၵၼ်ၼႅၼ်ႈၼႅၼ်ႈ ပေႃးဢမ်ႇၼႅၼ်ႈ ႁဝ်းတေဢမ်ႇမီးႁႅင်းၶဵင်ႇတႃႉတၢင်းၼွၵ်ႈလႆႈ။ ၽွမ်ႉႁူမ်ႈၵၼ်ဢၼ်ဝႃႈၼၼ်ႉ ဢမ်ႇမီးၵေႃႈႁူမ်ႈၵၼ်ၸွႆႈၵၼ်ႁႃ၊ မီးၵေႃႈႁူမ်ႈၵၼ်ၸၢႆႇ။ ပေႃးပဵၼ်ၶမ်းၵေႃႈ ပိူၼ်ႈသေပႅတ်ႈၵိုတ်းၶမ်းၸႅတ်ႈမၼ်းၵူၺ်းယဝ်ႉ။ လွင်ႈၽွမ်ႉႁူမ်ႈႁဝ်းၼႆႉ တေလႆႈမီး ၼိုင်ႈ ယၢၼ်ႇသူႇၽူႈၶဵၼ်ဢၼ်လဵဝ်၊ သွင် မူႇၼိုင်ႈၸုမ်းလဵဝ် ငဝ်ႈၵၢၼ်းဢၼ်လဵဝ်၊ သၢမ် ပျႅတ်ႉသၼႃႇပၼ်ႁႃဢၼ်လဵဝ်၊ သီႇ ၵၢၼ်ငၢၼ်းဢၼ်လဵဝ်၊ ႁႃႈ လၵ်းမၢႆပၵ်းပိူင်ဢၼ်လဵဝ်၊ ႁူၵ်း သဵၼ်ႈတၢင်းၼႃႈၵၢၼ်ဢၼ်လဵဝ်၊ ၸဵတ်း ငိုၼ်းထူင်လဵဝ် တႃႇတေပဵၼ်ပၵ်းၼိုင်ႈၸိုင်ႈလဵဝ်လႄႈ တႃႇႁႂ်ႈၵၢၼ်ငၢၼ်းႁဝ်းၶိုၼ်ႈယႂ်ႇၼၼ်ႉ မီးလၢႆးၼႆႉၵူၺ်း။ လွင်ႈၽွမ်ႉႁူမ်ႈႁဝ်းၼႆႉ ဢဝ်ၵၢၼ်မိူင်းႁွမ် ဢဝ်ၵၢၼ်သိုၵ်းမၼ်ႈၵိုမ်း ဢဝ်ၵၢၼ်မၢၵ်ႈမီးၵမ်ႉၸွႆႈထႅမ်ႁႅင်း။ ၵဝ်ပေႉပုၼ်ႈမႂ်း မႂ်းပေႉပုၼ်ႈၵဝ်ၼၼ်ႉ ႁဝ်းယႃႇဝႆႉဢတိၵ်ႉၵ။ တႃႇပေႉမၢၼ်ႈသေ ဢဝ်ၵွၼ်းၶေႃၼၼ်ႉ ၸင်ႇလီဝႆႉပဵၼ်ဢတိၵ်ႉၵ။ ၸွမ်းပိူင်ပိူၼ်ႈပိူင်ႁဝ်းၼၼ်ႉ ယႃႇသႂ်ႇဢွၵ်းဢေႃ။ ႁႂ်ႈပဵၼ်မူႇပိူင် ဢဝ်မိူင်းတႆးၵေႃႈပေႃး။ ၸႂ်ၵိူင်းၵၼ ၸႂ်ၸႃးပႅၼ်ႇမုၵ်ႉၽုင်ၼႆႉ ပေႃးဝႆႉၵေႃႈ လူဝ်ႇဝႆႉပိူင်ၵၼမိူင်းတႆးၵူၺ်း။ လွင်ႈၽွမ်ႉႁူမ်ႈၸႅတ်ႈၸၢင်ႇဢၼ်ၼႆႉတႄႉ ၽႂ်မႃးႁူမ်ႈၽႂ်ၼႆ ဢမ်ႇမီး၊ မီးလွင်ႈတႆးႁူမ်ႈၵၼ်ၼၼ်ႉၵူၺ်း။ ပေႃးၵဵဝ်ႇလူၺ်ႈလွင်ႈၽွမ်ႉႁူမ်ႈၸိုင် ၽယွင်းၼိုင်ႈမူး 400 ပိူၼ်ႈဝႆႉပၼ်ႁဝ်းတႃႉ။ ပိူၼ်ႈဢမ်ႇမႃးၵေႃႈ ႁဝ်းၵႂႃႇၸူးၵႂႃႇ၊ ယႃဢမ်ႇၵတ်ႉၵေႃႈ ၵူၼ်းၵတ်ႉယူႇလူး။ ပေႃးသူပ်းဝႃႈလွင်ႈၽွမ်ႉႁူမ်ႈၵေႃႈ ၸႂ်ႁဝ်းသမ်ႉ လူဝ်ႇၶျေႃႉ လေႃးၽ တေႃးသ မေႃးႁ မႃႇၼ ၸင်ႇလႆႈ။ ၵွပ်ႈဝႃႈၸိူင်ႉၼႆယဝ်ႉ မၼ်းပဵၼ်ၶိူင်ႈၵိတ်ႇၶႂၢင်လွင်ႈၽွမ်ႉႁူမ်ႈ။ ႁဵတ်းၵၢၼ်ၽွမ်ႉႁူမ်ႈၼႆႉ ပေႃးမီးၵိူင်းၵၼဢမ်ႇလႆႈ။ ၸင်ႇဝႃႈလႆႈႁဵတ်းၼႄ ၽၢင်ႁၢင်ႈလီယိူင်ႈ တူဝ်ယၢင်ႇဢွၼ်တၢင်းသေ ဢၢပ်ႈပၼ်ၵၢၼ်သိုၵ်းၵၢၼ်ငိုၼ်းတီႈၵၼ်ယဝ်ႉ။ လွင်ႈႁၵ်ႉၸိူဝ်ႉၸၢတ်ႈၼႆႉ လိူဝ်သေၸုမ်းႁဝ်းၼၼ်ႉ တၢင်ႇၸုမ်းမီးယူႇ။ ၵၢၼ်ၽွမ်ႉႁူမ်ႈၼႆႉ ၽႂ်ၼႄလႆႈ လၢတ်ႈလႆႈ ႁဵတ်းလႆႈၵေႃႈ မၼ်းတေလႆႈဢွၼ်ႁူဝ်။ ၵဵဝ်ႇလူၺ်ႈလွင်ႈၽွမ်ႉႁူမ်ႈၼႆႉ မိူဝ်ႈၵူႈပွၵ်ႈ ပၢၼ် CPP ႁိူင်းၼၼ်ႉ ၵဝ်ၶႃႈထဵင်မႃး ၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈၽွမ်ႉႁူမ်ႈသေ ၵိၼ်ႁဝ်းပႅတ်ႈၼၼ်ႉယဝ်ႉ။ ၵမ်းၼႆႉတႄႉ ပဵၼ်ၽွင်းယၢမ်းၵၢၼ်ၸိူဝ်ႉၸၢတ်ႈ ဢၼ်ႁဝ်းပိုတ်ႇပၢင်ႇမႃးယဝ်ႉ။ ၵဵဝ်ႇလူၺ်ႈလွင်ႈၽွမ်ႉႁူမ်ႈႁဝ်းသေ သင်ဝႃႈပိူၼ်ႈႁဵတ်းၵျႃႉလိူဝ်ႁဝ်း ႁဝ်းတေလႆႈၸွမ်း။ ၵွပ်ႈႁဝ်းႁၵ်ႉၸိူဝ်ႉၸၢတ်ႈလႄႈ ႁဝ်းလူဝ်ႇလႆႈဝႆႉၸႂ်ၵႂၢင်ႈၶႂၢင်။ ပေႃးဝႃႈႁဝ်းပႆႇဢဝ်လႆႈၶိုၼ်းမိူင်းၸိုင် ၽႂ်ပႆႇၸၢင်ႈဝႃႈၵဝ်ၵျႃႉၵဝ်ၶႅၼ်ႇ။ ၵဵဝ်ႇလူၺ်ႈၵၢၼ်ၽွမ်ႉႁူမ်ႈၼႆႉ တီႈလႂ်လူဝ်ႇၶႅင်ၵေႃႈၶႅင်၊ တီႈလႂ်လူဝ်ႇဢူၼ်ႈၵေႃႈဢူၼ်ႈ။ တေလႆႈမေႃၸၢင်ႈႁဵဝ်ႈတူၺ်းၸွမ်းတႄႉတႄႉ။ ၸုမ်းလုၵ်ႉၽိုၼ်ႉႁဵတ်းၵၢၼ်ၸိူဝ်ႉၸၢတ်ႈႁဝ်းၼင်ႇၵၼ် ဢမ်ႇၽွမ်ႉၵၼ်လႆႈၼႆႉ ၼိုင်ႈ ၵွပ်ႈဝႃႇတ၊ သွင် ၵွပ်ႈဢဝ်ၵၢၼ်မိူင်းၼႄၼႃႈတိူဝ်ႈႁဵတ်းၵၢၼ်သုၼ်ႇတူဝ်၊ သၢမ် ၵွပ်ႈၽူႈၶဵၼ်ယႃႉၵဝ်း။ လွင်ႈၽွမ်ႉႁူမ်ႈဢၼ်ဝႃႈၼႆႉ ႁဵတ်းၸွမ်းပဵၼ်ၶၵ်ႉပဵၼ်တွၼ်ႈမၼ်းၼၼ်ႉ ၶႅမ်ႉၵျႃႉၸိုဝ်ႈသႂ်ယူႇ။ ၵူၺ်းၵႃႈ မၼ်းႁဵတ်းဢမ်ႇလႆႈ။ ႁဝ်းၵိုင်ႉၵၢင်ႉၽွမ်ႉႁူမ်ႈၵမ်းလဵဝ်ၼႆႉ ဢမ်ႇပေႃးၶႅမ်ႉလီ။ ၵူၺ်းၵႃႈ မၼ်းမီးလၢႆးၼႆႉၵူၺ်း။ မီးတႆးႁဝ်းၵူၺ်းယဝ်ႉ ဢမ်ႇပုတ်းၶၢတ်ႇတေႃႇမၢၼ်ႈ၊ မၢၼ်ႈတႄႉ မၢၼ်ႈတိုၼ်းပုတ်းၶၢတ်ႇတေႃႇႁဝ်းမႃးတႃႇသေႇ။ လွင်ႈၽွမ်ႉႁူမ်ႈၵၼ်ၼႆႉ ပေႃးႁဵတ်းၸွမ်းပဵၼ်ၶၵ်ႉပဵၼ်တွၼ်ႈ ႁဝ်းတေဢမ်ႇတၼ်းၵိၼ်ပိူၼ်ႈ။ လၢႆးႁဝ်းႁဵတ်းၼႆႉ ပိူၼ်ႈတေၶႂ်ႈဝႃႈၵႅပ်ႈ၊ တေၵႅပ်ႈယူႇတႄႉ ၵူၺ်းၵႃႈ ဢမ်ႇၸႂ်ႈၵႅပ်ႈတေႃႇတႆး၊ ၵႅပ်ႈတေႃႇယၢၼ်ႇသူႇၵူၺ်း။ ဢဵၼ်ႁႅင်းပိူင်လူင် ဢထိၵႁဝ်းၼႆႉ ပဵၼ်ပေႃႈမႄႈၵူၼ်းမိူင်း၊ ႁဝ်းတေၶၢမ်ႈပူၼ်ႉမႄႈတႄႉသေ ၵႂႃႇမုင်ႈမွင်းမႄႈသိုပ်ႇ ဢမ်ႇလႆႈ။ လွင်ႈၽွမ်ႉႁူမ်ႈၼႆႉ ၶိုၵ်ႉၶၢမ်ႇလမ်ႇလွင်ႈတႄႉတႄႉ ၵွပ်ႈမၼ်းပဵၼ်ဢဵၼ်ႁႅင်း။ ဢဵၼ်ႁႅင်းဢၼ်ဝႃႈၼႆႉ ဢဝ်ၸႂ်ႉပုၼ်ႈတႃႇသင်ၵေႃႈလႆႈ၊ ပုၼ်ႈတႃႇၽႂ်ၵေႃႈလႆႈ။ ၵွပ်ႈၼၼ်လႄႈ ဢၼ်လမ်ႇလွင်ႈၶိုၵ်ႉၶၢႆးလိူဝ်သေလွင်ႈၽွမ်ႉႁူမ်ႈၼၼ်ႉၸိုင် တေဢဝ်လွင်ႈၽွမ်ႉႁူမ်ႈၵႂႃႇႁဵတ်းသင်၊ ႁဵတ်းတႃႇၽႂ်ၼၼ်ႉယဝ်ႉ။ ႁဝ်းၽွမ်ႉႁူမ်ႈၵၼ်ၼႆႉ တိုၼ်းပဵၼ်တႃႇၵွၼ်းၶေႃယူႇယဝ်ႉလႄႈ ဢမ်ႇတၢပ်ႈဝႃႈ လွင်ႈၵွၼ်းၶေႃမၼ်းပဵၼ်ၶိူင်ႈၵိတ်ႇၶႂၢင်။ ႁဝ်းၽွမ်ႉၵၼ်ယဝ်ႉ ၸင်ႇၵွႆႈတႅပ်းတတ်း။ လွင်ႈၽွမ်ႉႁူမ်ႈၼႆႉ ပဵၼ်ဢဵၼ်ႁႅင်း၊ မီးတင်းၽွၼ်းပၢင်ႈဢၼ်လီလႄႈဢၼ်ၸႃႉ။ တွၼ်ႈၵူႈၸၢဝ်းၶိူဝ်းၼႂ်းမိူင်းတႆး။ ၼိုင်ႈ မိူင်းတႆးမီးလၢႆၸၢဝ်းၶိူဝ်း။ သွင် ၵူႈၸၢဝ်းၶိူဝ်းမီးလွင်ႈသုၼ်ႇလႆႈၽဵင်ႇပဵင်းၵၼ်မူတ်းမူတ်း ၸွမ်းၼင်ႇဢၼ်ၵိူတ်ႇပႃးမႃး။ သၢမ် လူင်ပွင်ၸိုင်ႈမိူင်းတႆး ဢမ်ႇလူဝ်ႇလႆႈပၼ်မီးငဝ်းလၢႆး ႁႂ်ႈၶဝ်ပေႃးလႆႈလုၵ်ႉၽိုၼ်ႉ။ သီႇ တေလႆႈမီးလွင်ႈၽႃႇၵၢင်ဝၢင်းၶိုင်ႈ။ ႁႃႈ တေလႆႈသၢၼ်ၶတ်းတိုၵ်းယႃႉပႅတ်ႈ ဝႃႇတၶိူဝ်းၵူၼ်းယႂ်ႇလႄႈ ဝႃႇတၸၢဝ်းၶိူဝ်းတိုၼ်ႈၵႅပ်ႈ။ လၢတ်ႈၵိူဝ်းလွင်ႈၽွမ်ႉႁူမ်ႈသေယဝ်ႉ ပေႃးဢမ်ႇၶပ်းသၢင်ႈႁၢင်ႈပွင်ၸွမ်းၸိုင် ဢမ်ႇတၢပ်ႈလူဝ်ႇဢွၵ်ႇသဵင်လွင်ႈၽွမ်ႉႁူမ်ႈ။ ပေႃးႁၵ်ႉၸိူဝ်ႉၸၢတ်ႈ ဢမ်ႇလူဝ်ႇယူႇတၢင်းၶၢင်ႈသေ ၸၢမ်းတၢင်းလႅတ်းၵၼ်ယူႇ။ ၼႂ်းလွင်ႈၽွမ်ႉႁူမ်ႈႁဝ်းၼၼ်ႉ ၸိူဝ်းၵိုတ်းယူႇ ဢမ်ႇၶဝ်ႈပႃးမႃးၵေႃႈ ယႃႇၸႂ်လဵၵ်ႉသင်။ ၵွပ်ႈသင်ၶဝ်ဢမ်ႇမႃး၊ ၵွပ်ႈၶဝ်ဢမ်ႇႁတ်းဢဝ်မိူင်းၵွၼ်းၶေႃၵူၺ်း ဢမ်ႇၸႂ်ႈႁိုဝ်။ ဢၼ်ၵိုတ်းသေ ပႆႇမႃးၶဝ်ႈပႃးၼႂ်းလွင်ႈၽွမ်ႉႁူမ်ႈၼႆႉ လမ်ႇလွင်ႈယူႇ။ ဢၼ်ႁဝ်းၽွမ်ႉၵၼ်ယဝ်ႉၼႆႉ ၼိုင်ႈၶႅၼ်းလမ်ႇလွင်ႈယဝ်ႉ။ ပေႃးႁဝ်းပွႆႇမဝ်မၢင်ၸိုင် ၸၢင်ႈပဵၼ်လၢႆးၽၢၼ်ႉၸိူၵ်ႈၼင် ႁဝ်းၽၢၼ်ႉၵႂႃႇတၢင်းၼႃႈ မႃၵိၼ်ၸွမ်းတၢင်းလင်ၼၼ်ႉယူႇ။ မိူင်းလွတ်ႈလႅဝ်းပိူၼ်ႈ ဢၼ်ဢမ်ႇႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ ဢမ်ႇတွၼ်ႉႁၼ်။ ၽႂ်ဢမ်ႇႁၵ်ႉၵေႃႈ မၼ်းပဵၼ်ၵူၼ်းဢမ်ႇလီၵူၺ်း။ လွင်ႈၽွမ်ႉႁူမ်ႈလႆႈမႃးၵေႃႈ ပေႃးဢမ်ႇမေႃႁဵတ်း ပေႃးပဵၼ် MOP မၼ်းတိုၼ်းၵွႆ။ လွင်ႈၽွမ်ႉႁူမ်ႈၼႆႉ လၢတ်ႈငၢႆႈႁဵတ်းယၢပ်ႇ မၼ်းၸင်ႇၵွႆမႃးတိၵ်းတိၵ်း။ ၵမ်းၼႆႉ ဢမ်ႇပၼ်ပဵၼ်လႆႈယဝ်ႉ။ လွင်ႈၽွမ်ႉႁူမ်ႈၼႆႉ မိူၼ်တင်းၽၵ်းဝၢၼ်ပႃၶူဝ်ႈ ဝၢၼ်တႄႉတႄႉၵူၺ်း။ ပေႃးဢမ်ႇဝီႇရိယ ဢမ်ႇမေႃၵိၼ်ၵေႃႈ ဢဝ်ၵၢင်ႈမၼ်းၶၢမ်ႇၶေႃးသေ ထိုင်တၢႆလႆႈၵွၼ်ႇ။ ယၢၼ်ႇသူႇၽူႈၶဵၼ်ၼႆႉ ပေႃးႁူႉဝႃႈ ႁဝ်းၽွမ်ႉႁူမ်ႈၵၼ် တေယႃႉၵဝ်းႁဝ်းထိုင်တီႈ။ ၵွပ်ႈၼၼ် လွင်ႈၽွမ်ႉႁူမ်ႈႁဝ်းၵေႃႈ လူဝ်ႇပၼ်ႈၵႅၼ်ႇၼႅၼ်ႈၼႃၵၼ်ထိုင်တီႈ။ ဢေႃႈၶႃႈ ဢၼ်ပဵၼ်ၶေႃႈၵႂၢမ်းပၢႆးဝူၼ်ႉ ၸွမ်ပွင်ၸိုင်ႈ တပ်ႉသိုၵ်းမိူင်းတႆး MTA ဢၼ်မီးတၢင်းၸိုဝ်ႈႁူဝ်ၶေႃႈဝႆႉဝႃႈ လွင်ႈၽွမ်ႉႁူမ်ႈ ဢၼ်ဝႃႈၼၼ်ႉတႄႉ သုတ်းၵႂႃႇတီႈၼႆႈယဝ်ႉၶႃႈဢေႃႈ။ ဝၢႆးသေၼႆႉမႃး သိုပ်ႇသေၼႆႉမႃး ၶႃႈႁဝ်းၸင်ႇၵွႆႈမႃးဢၢၼ်ႇၼႄပၼ်ထႅင်ႈ ဢၼ်မီးၸိုဝ်ႈႁူဝ်ၶေႃႈဝႆႉဝႃႈ ၶႄႇၽိူၵ်ႇ ယဝ်ႉၵေႃႈ တၢင်းတၢင်ႇၸၢတ်ႈ ယဝ်ႉၵေႃႈ CPP ၼၼ်ႉ ၵႂႃႇပၼ်ထႅင်ႈၶႃႈ။ လိုၼ်းသုတ်းၼႆႉ ၼႆသင်ဝႃႈ ၽူႈထွမ်ႇငိၼ်းႁဝ်းၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၼႆ ယႃႇပေလိုမ်း ၶွမ်းမႅၼ်ႉပၼ်ၵၼ် ႁႂ်ႈလႆႈႁူႉလႆႈႁၼ်ၸွမ်းသေၵမ်းၶႃႈ။ လႄႈသင်ဝႃႈ တႆးၵေႃႉတႆးသဵဝ်ႇၶဝ် လႆႈၸႂ်ပိုၼ်ႉႁူႉပၢႆးႁၼ် လွင်ႈၸိူဝ်းၼႆႉယူႇၸိုင် ဝူၼ်ႉဝႃႈ မၼ်းမိူၼ်ၼင်ႇ ႁိူဝ်းၼိုင်ႈလမ်းၼၼ်ႉယဝ်ႉ။ ႁိူဝ်းတီႈၼၼ်ႈပွင်ႇသေ ႁဝ်းသမ်ႉဢမ်ႇၵႂႃႇၵုပ်း ဢမ်ႇၵႂႃႇၸွႆႈ ဝၼ်းၼိုင်ႈမႃး ႁူႉၵႃႈ ပေႃးႁိူဝ်းၸူမ်မႃး ႁဝ်းၵေႃႈတေၸူမ်။ သင်ဝႃႈပွင်ႇၸႂ်ပဵၼ်ၸိူင်ႉၼင်ႇၼႆ ႁၼ်ထိုင်ၸိူင်ႉၼင်ႇၼႆ ပေႃးဝႃႈၼႆၸိုင် လႆႈၸႂ်ယူႇ။ ပေႃးဝႃႈၼႆၸိုင် ယႃႇပေလိုမ်း တဵၵ်းတိတ်းတၢမ်း တဵၵ်း သပ်ႉသၶရၢႆႉ ဝႆႉပၼ်ၶႃႈႁဝ်း ယႂ်ႇၼမ်သေၵမ်းၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေယွၼ်းၵိုတ်းလိုဝ်ႈဝႆႉ မွၵ်ႈၵႃႈၼႆႉၵွၼ်ႇၶႃႈ။ မႂ်ႇသုင်လႄႈ ယိၼ်းၸူမ်းၶွပ်ႈၸႂ်ထိုင် ၽူႈၸိူဝ်းၶဝ်ႈမႃးထွမ်ႇငိၼ်းဢဝ် ပိုၼ်ႉႁူႉပၢႆးႁၼ်လွင်ႈၼႆႉ တင်းမူတ်းတင်းသဵင်ႈယူႇၶႃႈဢေႃႈ။